ပၢင်ၵိၼ်ၶဝ်ႈ ႁပ်ႉတွၼ်ႈဝၼ်းမိူဝ်ႈၼႆႉ ယွၼ်းၽၢၵ်ႇ ႁႂ်ႈၵိုၵ်းလၢင်းမူႇၶဝ် မီးၵႂၢမ်းသွင်ၶေႃႈ။ ၶေႃႈထီႉၼိုင်ႈၼႆႉ ႁဝ်းၶႃႈ လႆႈလူင်းလၢႆးမိုဝ်း တီႈႁွင်ႈမၢႆပၢၼ်လူင် မိူဝ်ႈ 7 ဝၼ်း 2 လိူၼ် 1947 ၶူပ်ႉႁွပ်ႈဝၼ်းမိူဝ်ႈၼႆႉ 79 ပီ။ ၶၢဝ်းတၢင်း 79 ပီ ႁဝ်းၶႃႈလႆႈႁူမ်ႈ ၵေႃႇတင်ႈမိူင်းႁူမ်ႈတုမ်မိူင်းမၢၼ်ႈလႆႈမႃး 78 ပီ။ ၶၢဝ်းတၢင်း 78 ပီ ႁဝ်းၶႃႈႁူမ်ႈတုမ်ၵၼ်မႃး ႁဝ်းၶႃႈ တႃႁၼ်တူဝ်ထူပ်း လႆႈသၢင်ႈၽွၼ်းလီဢီႈသင် ႁဝ်းၶႃႈလႆႈၶၢမ်ႇလီႁၢင်ႈၵၼ်ဝႃႈၼၼ် ပီႈၼွင်ႉႁဝ်းၶႃႈ ဢၼ်မႃးႁွတ်ႈၼႂ်းပၢင်ပွႆးၼႆႉ တေႁူႉလီ ႁူႉယဝ်ႉ ၶႂ်ႈႁႂ်ႈၶိုၼ်းတဵမ်ထဵင်လူၺ်ႈ ၼမ်ႉၸဵမ်ၼမ်ႉဝၢၼ် ဢၼ်ႁဝ်းၶႃႈလႆႈၶၢမ်ႇမႃးပဵၼ်သင်။ ၵွပ်ႈၸိူင်ႉၼၼ်လႄႈၼႃႇဝႃႈ ဢၼ်ႁဝ်းၶႃႈၸတ်းပၢင်ပွႆးမၢႆတွင်း ဝၼ်းၸိူဝ်ႉၸၢတ်ႈသိပ်းပႅတ်ႇၶႃႈၼႆႉ ဢမ်ႇၸႂ်ႈႁဝ်းၶႃႈဢဝ်ၵုင်ႇမုၼ် ႁဝ်းၶႃႈၸတ်းႁဵတ်းႁႂ်ႈ ၵူၼ်းမိူင်းၸိုင်ႈတႆး ပတ်းပိုၼ်ႉၵူၺ်းသေၵမ်း ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈတင်းသဵင်ႈ လႄႈတင်းၵမ်ႇၽႃႇ ႁႂ်ႈလႆႈႁူႉဝႆႉဝႃႈ မိူင်းတႆးမီးႁၢင်ႈၶေႃ မိူင်းတႆးမီးၸဝ်ႈၾႃႉ မီးၶုၼ်ႁေႃၶမ်းမႃး မီးပိုၼ်းၵိုၵ်းၵမ်ႇၽႃႇမႃး တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇလႆႈထိမ်ႈဢဝ်မိူင်းၽႂ် ဢမ်ႇလႆႈၵႂႃႇတိုၵ်းဢဝ်မိူင်းၽႂ် ႁဝ်းၶႃႈမီးမိူင်းႁင်းႁဝ်း ဢၼ်ဝႃႈၼၼ်ႉ ၶႂ်ႈႁႂ်ႈလုၵ်ႈလၢၼ်ႁဝ်း ပီႈၼွင်ႉႁဝ်း တင်းၵမ်ႇၽႃႇႁူႉထိုင်။ ၶေႃႈထီႉသွင် ႁဝ်းၶႃႈလူဝ်ႇလႆႈ ၶိုၼ်းၵႅတ်ႇၶႄၶိုၼ်း ပူၵ်းတင်ႈၶိုၼ်း ပေႃးဝႃႈႁဝ်း ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ႁဵင်ပဵင်းပိူၼ်ႈၼႂ်းၵမ်ႇၽႃႇ သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းၶႃႈၶၢတ်ႇဝႆႉတင်းသဵင်ႈၸိူဝ်းၼၼ်ႉ ႁႂ်ႈမၼ်းလႆၶိုၼ်ႈမႃး။ ဢႃႇၼႃႇၸိုင်ႈမိူင်း ဢၼ်ႁဝ်းၶႃႈလႆႈသုမ်းၵႂႃႇယဝ်ႉၸိူဝ်းၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ် ၵွတ်ႇၶေႃးသၢၼ်မိုဝ်းၵၼ် ၸႃႉႁူမ်ႈၶီလီႁူမ်ႈၸၢမ်ႇသေလႄႈ ဝႆႉမိူၼ်ၼင်ႇပီႈဢွၵ်ႇၼွင်ႉပဵၼ်ႁိူၼ်းလဵဝ်ၵၼ်သေလႄႈ ၵေႃႇတင်ႈၶိုၼ်း ဝၢၼ်ႈမိူင်းၸိုင်ႈတႆးၵူၺ်းသေဢမ်ႇၵႃး ၵေႃႇတင်ႈၶိုၼ်းမိူင်းႁူမ်ႈတုမ် ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်။ မိူင်းႁူမ်ႈတုမ်ႁဝ်းၶႃႈ ၶၢဝ်းတၢင်း 78 ပီၼႆႉ လွင်ႈလီမၼ်းမီးသင်ၼၼ်ႉဝႃႈၼၼ်ႉ သူၸဝ်ႈၵေႃႈ တေႁူႉႁၼ်လီယူႇ။ ပေႃးမႃးတူၺ်း မိူင်းႁိမ်းႁွမ်းႁဝ်း မိူၼ်ၼင်ႇမိူင်းလၢဝ်း မိူင်းမႃႇလေးသျႃး မိူင်းသိင်ႇၵႃႇပူဝ်ႇ ပိူၼ်ႈလႆႈလွတ်ႈလႅဝ်းၵွၼ်းၶေႃ လင်မိူင်းမၢၼ်ႈတႄႉတႄႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ သိုၵ်းၼႂ်းမိူင်းမီး ၶုၼ်မိူင်းလီ မၼ်းၸင်ႇၶႂ်ႈၶိုၼ်ႈယႂ်ႇ။ ပိူင်လူင်ၼႆႉ ၶုၼ်မိူင်းၼႆႉ ႁၼ်လွင်ႈသေပိူင် ၶုၼ်မိူင်းၵဝ်ႇႁဝ်းၶႃႈ ႁဵတ်းဝႆႉလီ ဝႃႈၶႃႈ ၶုၼ်မိူင်းမႂ်ႇ ဢၼ်လႆႈသိုပ်ႇတႅၵ်ႈၵႂႃႇၼၼ်ႉ ၶႂ်ႈႁႂ်ႈႁႃလိူၵ်ႈဢဝ်ၵူၼ်းလီ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁႂ်ႈပဵၼ်မၢႆတွင်း ပၢႆးဝူၼ်ႉ မိူဝ်ႈဝၼ်း ပၢင်ၵိၼ်ၶဝ်ႈဝၼ်းၼႆႉၶႃႈ။ မႂ်ႇသုင်ၶႃႈ ၵိၼ်ၶဝ်ႈမူၼ်ႈမူၼ်ႈသိူဝ်းသိူဝ်းၶႃႈ။ မႂ်ႇသုင်ၶႃႈ ပီႈၼွင်ႉၶႃႈ လႆႈယိၼ်းလႆႈထွမ်ႇ ဢေႃးဝႃႇတႃႉ တၢင်းႁူႉပၢႆးႁၼ် သႅင်ႇၵပ်းလွင်ႈ ပိုၼ်းပဵၼ်မႃး ငဝ်းလၢႆး မိူင်းႁူမ်ႈတုမ်ႁႃႉ လွင်ႈတႆးႁဝ်းႁႃႉ လႆႈလွတ်ႈလႅဝ်း ၵွၼ်းၶေႃမႃးတီႈလႂ်။ တႆးယၢမ်ႈမီးၸဝ်ႈၾႃႉ ယၢမ်ႈမီးႁေႃၶမ်း ယၢမ်ႈဢုပ်ႉပိူင်ႇၽွင်းငမ်း ဝၢၼ်ႈမိူင်းႁင်းၵူၺ်း ဢမ်ႇယၢမ်ႈၵႂႃႇႁိမ်ဢဝ် ၸိူဝ်ႉၶိူဝ်းလႂ်မိူင်းၽႂ် ဢမ်ႇလႆႈၸႂ်ႈၸၢဝ်းၶိူဝ်းဢၼ်ႁုၵ်ႉႁၢႆႉသေ ၵႂႃႇတိုၵ်းၵႂႃႇယိုဝ်းဢဝ် ၵႂႃႇသိမ်းဢဝ်ၶွင်ၽႂ် ႁႂ်ႈပဵၼ်ၶွင်ႁဝ်း။ တႆးမီးမိူင်း တႆးမီးၽႅၼ်ႇလိၼ် တႆးမီးပိုၼ်း မီးၸဝ်ႈၾႃႉ မီးႁေႃၶမ်း။ ပီႈၼွင်ႉၶႃႈ တေလႆႈယိၼ်းႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ပွတ်းၸၢၼ်း RCSS လႆႈမွၵ်ႇလၢတ်ႈၶေႃႈၵႂၢမ်းပၼ်တၢင်းႁူႉပၢႆးႁၼ် ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇၼၼ်ၵေႃႈ ၶိုၼ်းၶွင်ဝၼ်းထီႉ 6 ပၼ်တၢင်းႁူႉပၢႆးႁၼ် ၸိူင်ႉႁိုဝ်လၢႆလႆႈ ယုမ်ႇယမ်ဝႃႈ လၢႆလၢႆၵေႃႉ လၢႆလၢႆၵူၼ်းၵေႃႈ တေလႆႈယိၼ်း ပဵၼ်လီယဝ်ႉယဝ်ႉ ၶီႈၶႃႈ လီငၢမ်း တီႈဢမ်ႇပွင်ႇၸႂ်ၵေႃႈ တေပွင်ႇၸႂ်မႃးဝႃႈ တႆးမီးပိုၼ်း တႆးမီးမိူင်း လူၺ်ႈလွင်ႈႁၢင်ႈလႄႈ ႁဵတ်းဝၼ်းပၢင်ၵႅဝ်ႈ ၸိူဝ်ႉၸၢတ်ႈၸိုင်ႈတႆး ၵူဝ်ၵူၼ်းမိူင်းတႆး လူင်လိုမ်း ၵူဝ်ၵူၼ်းမိူင်းတႆး ဢမ်ႇႁူႉၶိုၼ်း ပိုၼ်းၸိူဝ်းၼႆႉ ၵူႈၵေႃႉမီးပုၼ်ႈၽွၼ်း ၵူႈၵေႃႉမီးၼႃႈတီႈ ဢမ်ႇၶႂ်ႈႁႂ်ႈယူႇလူမ်လူမ်လမ်လမ် သေလႄႈ လိုမ်းၵႂႃႇငဝ်းလၢႆးလုၵ်ႉၽိုၼ်ႉလႄႈ လွင်ႈပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆး ပၢၼ်သိုပ်ႇပၢၼ် ဢၼ်လႆႈႁဵတ်း ၸိူဝ်းၼႆႉဢဝ်ဝႆႉ။ ၽူႈယႂ်ႇၵူၼ်းလူင် သၢင်ႈလၢင်းလႄႈ သပ်းလႅင်း ယုမ်ႇယမ်ဝႃႈ ပီႈၼွင်ႉပၼ်ႁႅင်းၵေႃႈ လႆႈႁူႉလႆႈယိၼ်းလႄႈ ပွင်ႇၸႂ်မႃးတင်းၼမ်ၼႆႉ သႅၼ်ပၢႆးတႄႉ ဝူၼ်ႉႁၼ်ပဵၼ်ၸိူင်ႉၼၼ်။ ၵူၺ်းၵႃႈ ဝၢႆးသေ ႁူဝ်ပဝ်ႈလူင် သၢင်ႈလၢင်း ပဵၼ်တီႈယဝ်ႉယဝ်ႉ တေမီးပၢင်ပွႆးၵျေႃႇသိူဝ်း ႁပ်ႉတွၼ်ႈၵၼ် မိူၼ်ၼင်ႇ ၸုတ်ႇဝူၵ်ႇတႅၵ်ႇႁႃႉ ပၢင်ၵိၼ်ၶဝ်ႈႁူမ်ႈမူႇႁႃႉ ၸိူဝ်းၼႆႉ ဢၼ်ၼႆႉၵေႃႈ ယူႇတီႈ ၵေႃႉသိုၵ်းၵေႃႉႁၢၼ် ငဝ်ႈၸိုင်ႈ လွႆတႆးလႅင်း ဢိၵ်ႇၽူႈယႂ်ႇၵူၼ်းလူင် သိုပ်ႇသေၼၼ်ႉၵေႃႈ ၶႅၵ်ႇ ဢၼ်လုၵ်ႉမိူင်းတႆး မိူင်းထႆး ဢၼ်ႁဝ်းၶႃႈႁူႉၸၵ်းၵၼ် ဢၼ်ၶီႇႁိူဝ်းမိၼ်သေ လုၵ်ႉမိူင်းဢမေႇရိၵၼ်ႇမႃး ၵေႃႈမီးမိူၼ်ၵၼ်။ ဢၼ်ၼႆႉၵေႃႈ ယင်းပွင်ႇဝႃႈ တႆးႁဝ်းၶႃႈ ယူႇၼွၵ်ႈမိူင်း ယူႇမိူင်းယၢင် ယူႇတီႈၵႆ ၵေႃႈယင်းႁၼ်ဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉ ပဵၼ်ဝၼ်းလမ်ႇလွင်ႈၵိုၵ်းပိုၼ်း တေဢဝ်ၶိုၼ်းလႆႈမိူဝ်ႈလႂ် တေဢွင်ႇမၢၼ်မိူဝ်ႈလႂ် ဝႆႉသေၵမ်းၼိုင်ႈ။ ၵူၺ်း လူဝ်ႇလႆႈပၼ်ႁႅင်းၸႂ် လူဝ်ႇလႆႈပၼ်ႁႅင်းၵၼ် လူဝ်ႇလႆႈၶဝ်ႈႁႃၵၼ် ပီႈၼွင်ႉၵၼ် ယူႇမိူင်းလႂ် ၼိုင်ႈပီၼိုင်ႈပွၵ်ႈ ၵႆ မိူၼ်ၼင်ႇ မိူင်းဢမေႇရိၵၼ်ႇ ယူႇထႅင်ႈၵုၼ်ၼိုင်ႈ ယင်းၶွတ်ႇထိုင်မႃး တီႈငဝ်ႈၸိုင်ႈလွႆတႆးလႅင်း ၵူၼ်းၼႂ်းမိူင်းတႆး ၵူၼ်းၼႂ်းမိူင်းထႆး မိူင်းႁူမ်ႈတုမ်မျၢၼ်ႇမႃႇ ၸိူဝ်းၼႆႉၵေႃႈ ၶွတ်ႇမႃးတင်းၼမ်။ ပီႈၼွင်ႉထူပ်းၵၼ် ၵိၼ်ၶဝ်ႈႁူမ်ႈမူႇ ၵျေႃႇသိူဝ်းၸွမ်းၵၼ် ၵေႃႈ ႁဝ်းၶႃႈလႆႈႁၼ် ၼေႃႈ လေႃႇၵွၵ်းၵၼ်ႁႃႉ သျဵၵ်ႉႁႅၼ်းႁႃႉ ယုမ်ႉၶူဝ် ဢုပ်ႇဢူဝ်း ဝၼ်းၸိူဝ်ႉၸၢတ်ႈၸိုင်ႈတႆး 79 ပီ တီႈလွႆတႆးလႅင်း လွႆသွင်ၼၢင်း ပီႈၼွင်ႉတင်းလၢႆ ၵေႃႉလႂ်ၽႂ် တီႈလႆႈမိူဝ်းႁွတ်ႈ မိူဝ်းထိုင် တီႈငဝ်ႈၸိုင်ႈလွႆတႆးလႅင်းၼၼ်ႉ ၵေႃႈ ပီၼႆႉ တေလႆႈႁၼ်ဝႆႉ သၽႃႇဝ ဢၼ်ၸိုဝ်ႈၸႂ်ႈ ဢၼ်သႃႇယႃႇ ၵႂႃႇလွႆတႆးလႅင်း ၵူႈၵေႃႉတေႁၼ်သဵၼ်ႈတၢင်း တီႈၶိုပ်ႈၼႃႈ တိူဝ်းတွၼ်းၶိုၼ်ႈမႃး။ လွႆတႆးလႅင်း ၼႂ်းသၽၢင်ႇပၢင်ပွႆး ၵူၼ်းတင်းၼမ် ႁဵတ်းသင်လႄႈ မီးၾႆးၾႃႉ လႅင်းပိူင်း ႁိူဝ်ႈႁိူင်း သွင်ႇ ၸိုဝ်ႈၸႂ်ႈဝႆႉလႆႈ ၾႆးၾႃႉၵေႃႈထိုင်ဝႆႉ ၶူဝ်းၵၢႆႇၶၢမ်ႈ လႄႈ ႁႅင်းသိုၵ်း တေလႆႈဝႃႈ လွင်ႈၶိုပ်ႈၼႃႈ ၶွင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ပေႃးႁဝ်းၶႃႈႁၼ် ဢၼ်ပီႈၼွင်ႉၶႃႈ ဢူၺ်းၵေႃႉၶဝ် ပေႃႉဝီႇတီႇဢူဝ်ႇသေလႄႈ သူင်ႇမႃးပၼ်ၼၼ်ႉ မီးလွင်ႈၶိုၼ်ႈယႂ်ႇဝႆႉ ၵူႈၸိူဝ်ႉ ၵူႈလွၵ်း ၵူႈပိူင်ယူႇၵူၺ်း တေလႆႈတူၺ်း ပီႈၼွင်ႉတင်းလၢႆ။ ၵမ်းၼႆႉ ႁၼ်ဝႃႈ ၼႂ်းပၢင်ပွႆး ၵေႃႈလႆႈမီး ၵေႃႉသိုၵ်းၵေႃႉႁၢၼ် ၽူႈယႂ်ႇၵူၼ်းလူင် ႁပ်ႉတွၼ်ႈၵၼ် ပၢင်ၵိၼ်ၶဝ်ႈႁူမ်ႈမူႇ ဢၼ်ၼႆႉ ၶၢဝ်းယၢမ်း တၢမ်းၶမ်ႈ ႁူဝ်ၶမ်ႈ ၶွင်ၶိုၼ်းဝၼ်းထီႉ 6 ၼႆႉၵေႃႈ ပီႈၼွင်ႉတူၺ်းၵႂႃႇၸွမ်းၵၼ် ဝႃႈ သၽႃႇဝ ပဵၼ်ၸိူင်ႉႁိုဝ်ဝႆႉ သၽႃႇဝ ငဝ်ႈၸိုင်ႈလွႆတႆးလႅင်းၼႆႉ ၶႅမ်ႉလႅပ်ႈတၢၼ်ႇလႂ် ပေႃးဝႃႈထိုင်မႃးၵၢင်ၼႂ် ဝၼ်းထီႉ 7 ၼၼ်ႉ တေပဵၼ်မႃးဝၼ်းၸိူဝ်ႉၸၢတ်ႈၸိုင်ႈတႆး တေမီးၵေႃႉသိုၵ်းၵေႃႉႁၢၼ်ၶဝ် မႃးၶဝ်ႈထႅဝ် ၶပ်ႉယႂ်ႇၸႅၼ်ႇ ႁွင်ႉၵႂၢမ်းတၢင်ႇၸွမ်ပိဝ် ၶႅၵ်ႇတီႈၸမ်တီႈၵႆ လႄႈ ၽူႈယႂ်ႇၵူၼ်းလူင် ၵေႃႈလႆႈမႃးပၼ်ဢေႃးဝႃႇတ သၽေႃးတြႃး ငဝ်းလၢႆးဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းႁႃးၼႆႉ ဢၼ်ၼႆႉၵေႃႈ တေမီးမႃး ပီႈၼွင်ႉတင်းလၢႆ။ ၵူၺ်းၵႃႈ ၶမ်ႈၶိုၼ်းၼႆႉတႄႉ ႁၢင်ႈႁႅၼ်းၵိၼ်ၵျေႃႇလေႃႇၵွၵ်း 1 ပီၼိုင်ႈပွၵ်ႈ ထူပ်းၵၼ် ႁူပ်ႉၵၼ် ၶႅၵ်ႇ တီႈၵႆတီႈၸမ် မိူၼ်ၼင်ႇပီႈၼွင်ႉၶႃႈ လႆႈႁၼ် သိူဝ်လၢႆးၵၢႆႇၵွၼ်ႇ လွႆသွင်ၼၢင်း ၸိုင်ႈတႆးပွတ်းၸၢၼ်း ၸွင်ႇၵိုၼ်းႁႃႉ ၵေႃႈတေလႆႈဝႃႈ ၼမ်မႃးယူႇ ဢမ်ႇဝႃႈတေပဵၼ်သိုၵ်းႁၢၼ် ဝႃႈတေပဵၼ်ၽူႈယႂ်ႇၵူၼ်းလူင် လႄႈ ၶႅၵ်ႇမိူင်းတႆး မိူင်းထႆး မိူင်းၼွၵ်ႈ မိူင်းၼႃး ပေႃးဝႃႈ ထိုင်မႃးမိူၼ်ၼင်ႇ ဝၼ်းထီႉ 7 ၵၢင်ၼႂ်တႄႉ ၵေႃႈတေၵိုၼ်းၶွၼ်ႈပႆ ယုမ်ႇယမ်ဝႃႈ ပီၼႆႉၵေႃႈၵိုၼ်း ပီၼႃႈၵေႃႈတေမီးၵူၼ်းမႃးတင်းၼမ်။ ႁဵတ်းသင်လႃႇၼႆ ၵူႈၵေႃႉတိုၼ်းလႆႈႁူႉၶၢဝ်ႇဝႃႈ ႁႅင်းၾႆးတဵမ်ထူၼ်ႈ သဵၼ်ႈတၢင်းၶႅမ်ႉလႅပ်ႈ မိူဝ်ႈၵူႈပွၵ်ႈ ဢမ်ႇၸႂ်ႈဝႃႈ ဢမ်ႇယၢမ်ႈမီး ၵူၼ်းမႃးပၼ်ႁႅင်းၼိူဝ်လွႆ။ မၢင်ၵေႃႉႁၼ်ဝႃႈ မႃးယဝ်ႉ သဵၼ်ႈတၢင်းပႆႇသၢင်ႈလၢင်း ပိၵ်ႉသမ်ႉဝႃႈ သဵၼ်ႈတၢင်းပွင်ႇ မိူၼ်ၼင်ႇၵူၼ်းမိူင်းတႆး မိူင်းလႃး မိူင်းၶႄႇ လႄႈ ၸိုင်ႈတႆးပွတ်းႁွင်ႇ မႃးယဝ်ႉၵေႃႈ ဢုပ်ႇၵၼ်ဝႃႈ သဵၼ်ႈတၢင်းတႄႉ ပႆႇၶႅမ်ႉ တေဢဝ်မိူဝ်ႈၼႆႉၵႂႃႇ လႄႈ ၵူၼ်းမိူင်းဢၼ်ႁွတ်ႈထိုင်ဝႆႉတီႈငဝ်ႈၸိုင်ႈ ၶဝ်ၵေႃႈႁၼ်ဝႃႈ မီးလွင်ႈၶိုပ်ႈၼႃႈမႃး သဵၼ်ႈတၢင်းၵႃးၵေႃႈ မီးၽေးလၢတ်ႈ လႅၼ်ႈငၢႆႈ ၵႂႃႇငၢႆႈ ပၼ်ႁႅင်းဝၼ်းၸိူဝ်ႉၸၢတ်ႈ လွႆတႆးလႅင်း ပီၼႆႉၵေႃႈၵိုၼ်းမႃး ပီၼႃႈၵေႃႈ တေၶွၼ်ႈမႃး ယွၼ်ႉ ႁဝ်းႁႃးပီႈၼွင်ႉႁၼ်ဝႃႈ ၵႂႃႇငၢႆႈပႆလူမ် ၸိုဝ်ႈၸႂ်ႈ ၵူႈၸိူဝ်ႉၵူႈလွင်ႈ မီးလွင်ႈၶိုပ်ႈၼႃႈ ၵေႃႈတေႁွင်ႉတေႁူၺ်း သူၺ်ႇၼူၺ်း တိုၵ်းသူၼ်းၵၼ် ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဢၼ်ၼႆႉၵေႃႈ ယႃႇပေလိုမ်း ပၼ်ႁႅင်းၵၼ်။ ၶွင်ႇသီႇဢဝ်ၶိုၼ်းၸိုင်ႈတႆး ငဝ်ႈၸိုင်ႈလွႆတႆးလႅင်း ၽၢင်ႁၢင်ႈ ၵၢင်ၶမ်ႈ ပၢင်ၵိၼ်လဵင်ႉ ပဵၼ်ၸိူင်ႉႁိုဝ်ၵေႃႈ မိူၼ်ၼင်ႇပီႈၼွင်ႉၶႃႈႁၼ်။ ၵူၺ်းၵႃႈ ပေႃးထိုင်မႃး ဝၼ်းထီႉ 7 ၼႂ်းၶၢဝ်းယၢမ်းၵၢင်ၼႂ် ပႃႇတီႇ SSPP သိုၵ်းတႆးၶူဝ်းၶဵဝ် မီးၶၢဝ်ႇဝႃႈ ႁၢင်ႈႁႅၼ်းပၢင်ၵႅဝ်ႈ တႃႇတေပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆး လႄႈ တေမီးၽူႈယႂ်ႇၵူၼ်းလူင် မိူၼ်ၼင်ႇ ၶုၼ်သႅင်လႄႈ ၶိူဝ်းတႆး သိူဝ်ထႅၼ်ႈ ၶဝ်ၸိူဝ်းၼႆႉၵေႃႈ တေဢွၵ်ႇမႃး ဢဝ်ၵုင်ႇမုၼ် ဝၼ်းၸိူဝ်ႉၸၢတ်ႈၸိုင်ႈတႆးယူႇ။ ဢၼ်ၼႆႉၵေႃႈ လႆႈယိၼ်းၸိူင်ႉၼၼ်ၼႆ ပီႈၼွင်ႉတင်းလၢႆ။ ၵူၺ်းၵႃႈ ပႂ်ႉတူၺ်းၵၼ်ထႅင်ႈၵမ်းၼိုင်ႈ တေမီးဝီႇတီႇဢူဝ်ႇဢွၵ်ႇမႃးၸိူင်ႉႁိုဝ် တေမီးၶႅပ်းႁၢင်ႈဢွၵ်ႇမႃးၸိူင်ႉႁိုဝ် ၽူႈယႂ်ႇၵူၼ်းလူင် တီႈဝၢၼ်ႈႁႆး တေဢွၵ်ႇမႃးလၢတ်ႈဝႃႈ ၵႆႇၼိုင်ႈတူဝ် ၶၼ်ၼိုင်ႈတီႈ ပႃႇတီႇဢမ်ႇၽွမ်ႉၵၼ် ၵူၼ်းမိူင်းၽၢတ်ႇၽၢတ်ႇၽေၽေၵၼ် သိုၵ်းတႆးႁဝ်းၶႃႈၵေႃႈ ဢမ်ႇပဵၼ်ၸုမ်းလဵဝ်ၵၼ်။ ၵွပ်ႈၼၼ်လႄႈ ပိူၼ်ႈထၢင်ႇလဵၵ်ႉတႆး ပိူၼ်ႈသၢင်ႈၵိၼ်တႆး ပိူၼ်ႈႁိမ်ဢဝ်ၽႅၼ်ႇလိၼ်ဝၢၼ်ႈမိူင်း ထႅၵ်ႇထိုဝ်ၸႅၵ်ႇပၼ်ၵၼ် ၸိုင်ႈတႆးပွတ်းၵၢင် ပွတ်းႁွင်ႇ ပွတ်းၼိူဝ်ၼႆႉ ႁဝ်းယုမ်ႇယမ်ဝႃႈ ၶုၼ်သႅင်လႄႈ ၶိူဝ်းတႆး ၸဝ်ႈပၢင်ၾႃႉ ၸဝ်ႈသိူဝ်ထႅၼ်ႈၶဝ် တေဢွၵ်ႇမႃးလၢတ်ႈၵႂၢမ်းၶေႃႈၼႆႉယူႇ။ ပႂ်ႉတူၺ်းၵၼ် ပေႃးထိုင်မႃး ဝၼ်းထီႉ 7 ၶၢဝ်းယၢမ်းၵၢင်ၼႂ်လႃးၼၼ်ႉ ပီႈၼွင်ႉၶႃႈ ပႂ်ႉတူၺ်း ငဝ်းလၢႆးတီႈဝၢၼ်ႈႁႆး သမ်ႉတေသိုပ်ႇပဵၼ်ၸိူင်ႉႁိုဝ်ဢေႃႈ။ ဢၼ်ၼႆႉၵေႃႈ ပေႃးလႆႈတွၼ်ႈၼိုင်ႈၼေႃႈ မႃးတုမ်ႉတၢပ်ႈလႄႈ မႃးတေႃႇတႆႇၶႆႈၼႄ FC ၽူႈပၼ်ႁႅင်း လွႆတႆးလႅင်းလႄႈ ႁဝ်းၶႃႈႁၼ်ယဝ်ႉ ဝႃႈ ႁူဝ်ၶမ်ႈဝၼ်းထီႉ 6 ၽူႈယႂ်ႇၵူၼ်းလူင် ပၼ်သၽေႃးတြႃးၸိူင်ႉႁိုဝ် ပၼ်တၢင်းႁူႉၸိူင်ႉႁိုဝ် ၵူၼ်းမိူင်း သိုၵ်းႁၢၼ် လႄႈ ၶႅၵ်ႇၼွၵ်ႈမိူင်းၼႂ်းမိူင်း ၶိုၼ်ႈႁွတ်ႈတင်းၼမ်လႄႈ တင်းလၢႆၸိူင်ႉႁိုဝ် ဢၼ်ၼႆႉၵေႃႈ လႆႈႁၼ်ၵၼ်ၵႂႃႇ ပေႃးလႆႈတွၼ်ႈၼိုင်ႈ။ ၵူၺ်းၼႃႇ ပေႃးထိုင်မႃးၵၢင်ၼႂ် ၶွင်ဝၼ်းထီႉ 7 သမ်ႉတေပဵၼ်ၸိူင်ႉႁိုဝ်ၼႆႉ ပေႃးမီးဝီႇတီႇဢူဝ်ႇၶိုၼ်ႈတၼ်းၵေႃႈ ၼႆႉမႃးတၢင်ႇသၢင်ႈလၢင်ႇလႄႈ သပ်းလႅင်း ၼိူဝ်ဢွၼ်ႇလၢႆး ႁႂ်ႈပီႈၼွင်ႉပၼ်ႁႅင်း လႆႈႁၼ်ၵၼ်ထႅင်ႈၵမ်းၼိုင်ႈ။ မႂ်ႇသုင်ၶႃႈ။ ပၢင်ၵိၼ်ၶဝ်ႈ ႁပ်ႉတွၼ်ႈဝၼ်းၼႆႉ ယွၼ်းၽၢၵ်ႇ ႁႂ်ႈၵိုၵ်းၵၼ်ၶဝ် မီးၵႂၢမ်းသွင်ၶေႃႈ။ ၶေႃႈထီႉၼိုင်ႈၼႆႉ ႁဝ်းၶႃႈ လႆႈလူင်းလၢႆးမိုဝ်း တီႈဢွၵ်ႇမၢႆပၢၼ်လူင် မိူဝ်ႈ 7 ဝၼ်း 2 လိူၼ် 1947 ၶူပ်ႉၶွပ်ႈဝၼ်းမိူဝ်ႈၼႆႉ 79 ပီ။ မႃး 79 ပီ ႁဝ်းၶႃႈလႆႈႁူမ်ႈၵေႃႇတင်ႈမိူင်းႁူမ်ႈတုမ်မိူင်းမၢၼ်ႈ လႆႈမႃး 78 ပီ။ ၶၢဝ်းတၢင်း 78 ပီ ႁဝ်းၶႃႈႁူမ်ႈတုမ်ၵၼ်မႃး ႁဝ်းၶႃႈ တႃႁၼ်တူဝ်ထူပ်း လႆႈသၢင်ႈၽွၼ်းလီဢီႈသင် ႁဝ်းၶႃႈလႆႈၶၢမ်ႇဢီႈသင် ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ ဢၼ်မႃးႁွတ်ႈၼႂ်းပၢင်ပွႆးၼႆႉ တေႁူႉလီ ႁူႉယဝ်ႉ ၶႂ်ႈႁႂ်ႈၶိုၼ်းတဵမ်ထဵင်လူၺ်ႈ ၼမ်ႉၸဵမ်ၼမ်ႉဝၢၼ် ဢၼ်ႁဝ်းၶႃႈလႆႈၶၢမ်ႇမႃးပဵၼ်သင်။ ၵွပ်ႈၸိူင်ႉၼၼ်လႄႈၼႃႇဝႃႈ ဢၼ်ႁဝ်းၶႃႈၸတ်းပၢင်ပွႆး မၢႆတွင်း ဝၼ်းၸိူဝ်ႉၸၢတ်ႈသိုပ်ႇတႄႉၶႃႈၼႆႉ ဢမ်ႇၸႂ်ႈႁဝ်းၶႃႈဢဝ်ၵုင်ႇမုၼ် ႁဝ်းၶႃႈၸတ်းႁဵတ်းႁႂ်ႈ ၵူၼ်းမိူင်းၸိုင်ႈတႆး ပတ်းပိုၼ်ႉၵူၺ်းသေၵမ်း ၵူၼ်းမိူင်းႁူမ်ႈတုမ်မိူင်းမၢၼ်ႈတင်းသဵင်ႈ လႄႈတင်းၵမ်ႇၽႃႇ ႁႂ်ႈလႆႈႁူႉဝႆႉဝႃႈ မိူင်းတႆးမီးႁင်းၶေႃ မိူင်းတႆးမီးၸဝ်ႈၾႃႉ မီးၶုၼ်ႁေႃၶမ်းမႃး မီးပိုၼ်းၵိုၵ်းၵမ်ႇၽႃႇမႃး တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈဢမ်ႇလႆႈသိမ်းဢဝ်မိူင်းၽႂ် ဢမ်ႇလႆႈၵႂႃႇတိုၵ်းဢဝ်မိူင်းၽႂ် ႁဝ်းၶႃႈမီးမိူင်းႁင်းႁဝ်း ဢၼ်ဝႃႈၼၼ်ႉ ၶႂ်ႈႁႂ်ႈလုၵ်ႈလၢၼ်ႁဝ်း ပီႈၼွင်ႉႁဝ်း တင်းၵမ်ႇၽႃႇႁူႉထိုင်။ ၶေႃႈထီႉသွင် ႁဝ်းၶႃႈလူဝ်ႇလႆႈ ၶိုၼ်းၵႅတ်ႇၶႄၶိုၼ်း ပူၵ်းတင်ႈၶိုၼ်း ပေႃးဝႃႈႁဝ်း ၽႅၼ်ႇလိၼ်ႁဝ်း ဝၢၼ်ႈမိူင်းႁဝ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ႁဵင်ပဵင်းပိူၼ်ႈၼႂ်းၵမ်ႇၽႃႇ သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းၶႃႈၶၢတ်ႇဝႆႉတင်းသဵင်ႈၸိူဝ်းၼၼ်ႉ ႁႂ်ႈမၼ်းလႆႈၶိုၼ်းမႃး။ ဢႃႇၼႃႇၸိုင်ႈမိူင်း ဢၼ်ႁဝ်းၶႃႈလႆႈသုမ်းၵႂႃႇယဝ်ႉၸိူဝ်းၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈၽွမ်ႉႁူမ်ႈၵၼ် ၵွတ်ႇၶေႃးသၢၼ်မိုဝ်းၵၼ် ၸႃႉႁူမ်ႈၶီလီႁူမ်ႈၸၢမ်ႇသေလႄႈ ဝႆႉမိူၼ်ၼင်ႇပီႈဢွၵ်ႇၼွင်ႉပဵၼ်ႁိူၼ်းလဵဝ်ၵၼ်သေလႄႈ ၵေႃႇတင်ႈၶိုၼ်း ဝၢၼ်ႈမိူင်းၸိုင်ႈတႆးၵူၺ်းသေဢမ်ႇၵႃး ၵေႃႇတင်ႈၶိုၼ်းမိူင်းႁူမ်ႈတုမ် ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်။ မိူင်းႁူမ်ႈတုမ်ႁဝ်းၶႃႈ ၶၢဝ်းတၢင်း 78 ပီၼႆႉ လွင်ႈလီမၼ်းမီးသင်ၼၼ်ႉဝႃႈၼၼ်ႉ သူၸဝ်ႈၵေႃႈ တေႁူႉႁၼ်လီယူႇ။ ပေႃးမႃးတူၺ်း မိူင်းႁိမ်းႁွမ်းႁဝ်း မိူၼ်ၼင်ႇမိူင်းလၢဝ်း မိူင်းမႃႇလေးသျႃး မိူင်းသိင်ႇၵႃႇပူဝ်ႇ ပိူၼ်ႈလႆႈလွတ်ႈလႅဝ်းၵွၼ်းၶေႃ လင်မိူင်းမၢၼ်ႈတႄႉတႄႉ မိူင်းပိူၼ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ သိုၵ်းၼႂ်းမိူင်းမီး ၶုၼ်မိူင်းလီ မၼ်းၸင်ႇလႆႈၶိုၼ်ႈယႂ်ႇ။ ပိူင်လူင်ၼႆႉ ၶုၼ်မိူင်းၼႆႉ ႁၼ်လွင်ႈသေပိူင် ၶုၼ်မိူင်းၵဝ်ႇႁဝ်းၶႃႈ ႁဵတ်းဝႆႉလီ ၵူၺ်းၵႃႈ ၶုၼ်မိူင်းမႂ်ႇ ဢၼ်လႆႈသိုပ်ႇတႅၼ်းၵႂႃႇၼၼ်ႉ ၶႂ်ႈႁႂ်ႈႁႃလိူၵ်ႈဢဝ်ၵူၼ်းလီ ဢၼ်ဝႃႈၼၼ်ႉ ဝၼ်းမိူဝ်ႈၼႆႉ ႁႂ်ႈပဵၼ်မၢႆတွင်း ပၢႆးဝူၼ်ႉ မိူဝ်ႈဝၼ်း ပၢင်ၵိၼ်ၶဝ်ႈဝၼ်းၼႆႉၶႃႈ။ မႂ်ႇသုင်ၶႃႈ။